မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 7 ပီ 2026 ၶွင်ႉၼၢင်းၼၢင်း ဝၼ်းမိူဝ်ႈၼႆႉ တေယွၼ်းမႃး ၶႆႈၼႄလွင်ႈ ၸိူင်းသိုၵ်းသုၼ်းၸိုဝ်ႇ တွၼ်ႈ 2 ၼႆၶႃႈ ဝၼ်းမိူဝ်ႈၼႆႉ။ ယဝ်ႉၵေႃႈ ႁဝ်းၶႃႈ ထိုင်မႃး ပွင်ႇ 2 ဢႃႉ။ ပွင်ႇ 2 ၼႆႉ တင်ႈၸိုဝ်ႈႁူဝ်ၶေႃႈဝႆႉဝႃႈ ႁၢင်ႈသိုၵ်း ၼႆၶႃႈၼႃႇ။ သုၼ်းၸိုဝ်ႇ မွၵ်ႇလၢတ်ႈဝႃႈ ၵမ်ႈၼမ် ႁၢင်ႈသိုၵ်းၼိုင်ႈၵမ်းၼႆႉ တၵ်းၸႂ်ႉလေႃႉမႃႉဝႆး 1000 လမ်း လေႃႉၼၵ်း 1000 လမ်း ၵူၼ်းသိုၵ်း 100,000 ဢိၵ်ႇပႃး ၶဝ်ႈၼမ်ႉတၢင်းၵိၼ် တႃႇတေႃႉသူင်ႇ 10,000 လီ။ လီၼႆႉ တေၸႂ်ႉမိူဝ်ႈပၢၼ်ၼၼ်ႉၶႃႈၼႃႇ။ 1 လီၼႆႉ ၶၢဝ်းတၢင်း ပေႃးတေမႃးၼပ်ႉ ၶၢဝ်းတၢင်းတေႃႈလဵဝ်တႄႉၵေႃႈ တၢင်းၵႆမၼ်း တေမီးယူႇမွၵ်ႈ 0.36 လၵ်း ၼႆၶႃႈၼေႃႈ။ 1 လီၼႆႉၶႃႈၼႃႇ ပေႃးႁူမ်ႈၵႃႈၸႂ်ႉၸၢႆႇ ၼႂ်းမိူင်းၼွၵ်ႈမိူင်း ၵႃႈၸႂ်ႉၸၢႆႇၽွင်းတၢင် ၵႃႈႁဵတ်းမႄးၶိူင်ႈသိုၵ်း ၵႃႈလေႃႉ ၵႃႈသိူဝ်ႈၵၢပ်ႇ တၵ်းသဵင်ႈၼိုင်ႈဝၼ်း ၶမ်း 1000 ၶႅပ်း ၼႆၶႃႈၼေႃႈ။ ၼိုင်ႈၶႅပ်း တီႈၼႆႈၼႃႇ ယွၼ်းၼွမ်းၶႃႈၼႃႇ ပိူၼ်ႈတႅမ်ႈဝႆႉ မၼ်းပပ်ႉၽိတ်းပိူင်ႈဢိတ်းၼိုင်ႈလႄႈ ၶႃႈၵေႃႈတေၶတ်းၸႂ်လူၵႂႃႇ။ 1 ၶႅပ်းၼႆႉ ထႆးဝႃႈ 1 တမ်းလိုင်း ၼႆၶႃႈၼေႃႈ။ 1 တမ်းလိုင်းၼႆႉ မီး 4 ဝၢတ်ႇ 4 ၵျၢပ်ႈ ၸင်ႇတေဢွၵ်ႇတိုဝ်းလႆႈ ဝႃႈၼႆၶႃႈ။ မိူဝ်ႈတိုၵ်းလီပႄႉဝႆးဝႆး ပေႃးယိုတ်ႈယၢဝ်း ၶိူင်ႈမိုဝ်းတေထိုင် ႁႅင်းၸႂ်တေယွၼ်ႇ လွမ်ႉတိုၵ်းဝဵင်းၵေႃႈ တေဢမ်ႇမီးႁႅင်း။ ပေႃးတိုၵ်းၶၢဝ်းႁိုင် ဝၢၼ်ႈမိူင်းတေၶၢတ်ႇၵိၼ်းယၢၵ်ႈၽၢၼ်။ ပေႃးၶိူင်ႈမိုဝ်းထိုင် ႁႅင်းၸႂ်ယွၼ်ႇ ႁႅင်းတူဝ်ယွမ်းလႄႈ ငိုၼ်းတွင်းၶၢတ်ႇၵႅၼ်ႇ ၸဝ်ႈၸွမ်မိူင်းပိူင် တၵ်းဝၵ်ႉဢဝ်လွင်ႈဢူၼ်ႈႁေ ၶဝ်ႈတိုၵ်းႁဝ်း။ မိူဝ်ႈၼၼ်ႉ မီးၽူႈသႅၼ်လၵ်းသႅၼ်လႅမ် မွၵ်ႈႁိုဝ်ၵေႃႈ သႅၼ်ယၢပ်ႇ တႃႇတေဢဝ်ၸႃႉယဵၼ်းပဵၼ်လီ ၼႆၶႃႈ။ ဢၼ်ၼႆႉပဵၼ်တွၼ်ႈႁၢင်ႈသိုၵ်းၶႃႈၼႃႇ။ ယၢမ်ႈငိၼ်းလွင်ႈငိူဝ်ႈငဝ်ႈ ၼႂ်းၵၢၼ်တိုၵ်းႁိပ်ႈတိုၵ်းၼႅတ်ႈ ၵူၺ်းၵႃႈ ဢမ်ႇယၢမ်ႈႁၼ်လွင်ႈလၵ်းလႅမ် ၼႂ်းၵၢၼ်တိုၵ်းႁိုင်တိုၵ်းၼၢၼ်း။ ဢၼ်ဝႃႈတိုၵ်းသိုၵ်းယိုတ်ႈယၢဝ်းသေ ပဵၼ်ၽွၼ်းလီတႃႇဝၢၼ်ႈမိူင်းၼႆၵေႃႈ ဢမ်ႇယၢမ်ႈမီးမႃးၼႂ်းပိုၼ်း။ ၽူႈႁူႉ ယွၼ်းၼွမ်းၶႃႈ ၽူႈၵေႃႉႁူႉၸၵ်းၽွၼ်းၸႃႉသိုၵ်းၶၢဝ်းယၢဝ်း ၸင်ႇႁူႉထိုင်လႆႈဝႃႈ တိုၵ်းသိုၵ်းႁႂ်ႈၸဵဝ်းယဝ်ႉတူဝ်ႈၼၼ်ႉ မၼ်းၶိုၵ်ႉၶမ်ႇလမ်ႇလွင်ႈၵႃႈႁိုဝ်။ ၽူႈၵေႃႉႁူႉၸၵ်းလွင်ႈႁုၵ်ႉႁၢႆႉသိုၵ်းသိူဝ် ၸင်ႇႁူႉထိုင်လႆႈလွင်ႈတိုၵ်းသိုၵ်းႁႂ်ႈမီးၽွၼ်းလီ ဝႃႈၼႆၶႃႈ။ ၸွမ်သိုၵ်းၵေႃႉဢၼ်ၵတ်ႉၼႆႉ ဢမ်ႇၵဵပ်းသိုၵ်းသမ်ႉသွင် ၶႂ်ႈဝႃႈၼႆ ဢမ်ႇၵဵပ်းသိုၵ်းထႅင်ႈ ႁႂ်ႈမၼ်းပေႃးသွၼ်ႉသွင်သွၼ်ႉသၢမ်ၵႂႃႇၼႆၶႃႈၼေႃႈ။ ၶေႃႈၸႂ်ႉမၼ်းၼႆႉၵေႃႈ ယွၼ်ႉပိူဝ်ႈဝႃႈ ပဵၼ်တႆးယူႇၼႂ်းမိူင်းထႆးယူႇလႄႈ မၼ်းတေပႃးထႆးၵမ်ႈၼမ် ပီႈၼွင်ႉတၢင်းမိူင်းႁဝ်းသမ်ႉတေပွင်ႇ ၶႃႈၵေႃႈလႆႈသပ်းလႅင်းပၼ်ပႃး။ ဢမ်ႇၵဵပ်းၶဝ်ႈၼမ်ႉတၢင်းၵိၼ် သွၼ်ႉသၢမ်ၼႆၶႃႈ။ ပေႃးပိုၼ်ၽၢဝ်ႇသိုၵ်းယဝ်ႉၵေႃႈ မၼ်းတေဢမ်ႇပၼ်သဵင်ႈၶၢဝ်းယၢမ်းသေ ပႂ်ႉဢဝ်ႁႅင်းသိုၵ်းၵမ်ႉၸွႆႈ တေဢမ်ႇဝၢႆႇမိူဝ်းတႃႇၵဵပ်းၶဝ်ႈၼမ်ႉတၢင်းၵိၼ် တေဢမ်ႇပွႆႇပဝ်ႇၶၢဝ်းယၢမ်းသေ ၶၢမ်ႈလႅမ်လိၼ်ၶဝ်ႈၵႂႃႇၸူးၽူႈၶဵၼ်။ ၵႃႈၶၼ်ၶၢဝ်းယၢမ်း ပွင်ႇဝႃႈ တၢင်းဢွၼ်တၢင်းၽူႈၶဵၼ်ၼႆႉ လမ်ႇလွင်ႈလိူဝ်ႁႅင်းၵူၼ်းႁႅင်းၶဝ်ႈၼမ်ႉၵမ်ႈၼမ်ၼႆၶႃႈ။ ၶိူင်ႈသိုၵ်းႁႂ်ႈဢဝ်တီႈႁိူၼ်းမႃး ၶဝ်ႈၼမ်ႉတၢင်းၵိၼ်ၼႆႉ ႁႂ်ႈဢဝ်တီႈၽူႈၶဵၼ်။ ပေႃးၼၼ် ၸင်ႇတပ်ႉသိုၵ်းတေလႆႈမီးၶဝ်ႈၼမ်ႉပဵင်းပေႃး။ လုၵ်ႉတီႈၵႆသေ သူင်ႇၶဝ်ႈၼမ်ႉတၢင်းၵိၼ်ၼႆႉ ႁဵတ်းႁႂ်ႈယေးငိုၼ်းဝၢၼ်ႈမိူင်းယူတ်းႁႅင်ႈ ႁဵတ်းႁႂ်ႈၵူၼ်းမိူင်းၽၢၼ်လူင်း။ ထႅင်ႈလွင်ႈၼိုင်ႈ ၸမ်တပ်ႉသိုၵ်းတီႈလႂ် ၵႃႈၶၼ်ၶူဝ်းၶွင်ၵေႃႈၶိုၼ်ႈတီႈၼၼ်ႈ သိၼ်ၵႃႈၶၼ်သုင်ၶိုၼ်ႈ ႁဵတ်းႁႂ်ႈတၢင်းမၢၵ်ႈမီးၵူၼ်းမိူင်းယွမ်းလူင်း။ ပၢႆသိူဝ်လိူဝ်တၢင်းမၢၵ်ႈမီးၶဝ်ယွမ်းလူင်း တပ်ႉသိုၵ်းသမ်ႉတေယွၼ်းလိူဝ်တွၼ်းထႅင်ႈ။ မိူဝ်ႈၼၼ်ႉ ငိုၼ်းၶဝ်ၵေႃႈတေယွမ်း ႁိူၼ်းၶဝ်ၵေႃႈတေႁၢမ်းပဝ်ႇ။ ၼႂ်းၶၢဝ်းယၢမ်းလဵဝ်ၵၼ် ၵႃႈမႄးၵုမ်းၶိုၼ်းလေႃႉမႃႉ ၸိူဝ်းလူႉၵွႆ မႃႉၸိူဝ်းႁိူဝ်ႉဢူၼ်ႈ သိူဝ်ႈၵၢပ်ႇ မူၵ်ႇႁူဝ်ၵၢပ်ႇ ၵၢင်ႇပိုၼ် ၵၢင်ႇႁွၵ်ႇ လူႇ တီႈၼႆႈၼႆႉ ၶႂ်ႈဝႃႈ ၶျိဝ်း ၽႃႇသႃႇဢင်းၵိတ်ႉဝႃႈ ၶျိဝ်း ၼႆၶႃႈၼေႃႈ၊ ပဵၼ်ဢၼ်ႁႄႉဢၼ်ၵၢင်ႈမဵဝ်းၼိုင်ႈၼႆၶႃႈၼႃႇ။ မၼ်း ၵႂၢမ်းထႆးႁွင်ႉဝႃႈ လူႇ ၼၼ်ႉၶႃႈၼေႃႈ။ ဝူဝ်းၵႂၢႆးလႄႈ လေႃႉတၢင်ႇၸိူဝ်းၼၼ်ႉၵေႃႈ တေမူတ်းၸွမ်းငိုၼ်းၶဝ်ႈတပ်ႉသိုၵ်း ႁူၵ်းပုၼ်ႈ ၼႂ်း 10 ပုၼ်ႈၼႆၶႃႈ။ ၸွမ်းမိူၼ်ၸိူင်ႉၼင်ႇၼႆ ၸွမ်သိုၵ်းၽူႈလၵ်းလႅမ် တၵ်းႁႃၶဝ်ႈၼမ်ႉတၢင်းၵိၼ်တီႈၽူႈၶဵၼ်၊ ၶဝ်ႈၼမ်ႉၽူႈၶဵၼ် တႃႇလေႃႉၼိုင်ႈလမ်းၼိုင်ႈၼႆႉ ပဵင်းၵၼ်တင်းၶဝ်ႈၼမ်ႉတဝ်ႈၵဝ်ႇ 20 လမ်း၊ ယိူဝ်ႇလဵင်ႉသတ်းၽူႈၶဵၼ် ၼိုင်ႈထူင် ၼႆႉ ပဵင်းတင်းယိူဝ်ႇလဵင်ႉသတ်းတူဝ်ၵဝ်ႇတင်း 20 ထူင်ၼႆၶႃႈ။ တႃႇတေတိုၵ်းႁႅမ်ပႅတ်ႈၽူႈၶဵၼ် ၵူၼ်းၸဝ်ႈၵဝ်ႇ တၵ်းမီးၸႂ်ၸၢင်ႇၸႅတ်ႈ တႃႇၽဵဝ်ႈမူၺ်ႉၽူႈၶဵၼ် ၵူၼ်းတူဝ်ၵဝ်ႇ တၵ်းလႆႈႁပ်ႉသူးသိၼ် ယိုတ်းလႆႈၶူဝ်းၶွင်ၽူႈၶဵၼ်သင်ၵေႃႈ တေလႆႈၸႂ်ႉတိုဝ်းၶူဝ်းၶွင်ၸိူဝ်းၼၼ်ႉ ပဵၼ်သူးတႃႇၵူၼ်းႁဝ်း။ ၵွပ်ႈၼၼ်လႄႈ ယိုတ်းလႆႈလေႃႉမႃႉ 10 လမ်း တၵ်းမႅၼ်ႈပၼ်ၽူႈၵေႃႉလႆႈဢွၼ်တၢင်း တေလႆႈဢဝ်တုင်းႁဝ်း ပုတ်ႈတုင်းၽူႈၶဵၼ်သေ ၸႂ်ႉတိုဝ်းၶိုၼ်းၼႂ်းတပ်ႉႁဝ်း။ တီႈလႆႈလုၵ်ႈသိုၵ်းၽူႈၶဵၼ် တေလႆႈလုမ်းလႃးတူၺ်းလူလီလီ။ ၼႆႉပိူၼ်ႈႁွင်ႉဝႃႈ ဢဝ်ႁႅင်းၽူႈၵၢၼ်ႉမႃးပဵၼ်ႁႅင်းတူဝ်ၵဝ်ႇၼႆၶႃႈ။ ၼႂ်းသိုၵ်းသိူဝ် တေလႆႈမီးၸၢၵ်ႇမၢႆ တီႈၼႆႈၼႆႉ ၸၢၵ်ႇမၢႆၼႆႉ ၶႂ်ႈဝႃႈ တႃႇၵႅတ်ႉ ယိူင်းမၢႆၶႃႈၼႃႇ။ ယိူင်းမၢႆလူင် ဢၼ်ဝႃႈၵၢၼ်ဢွင်ႇပႄႉ ဢမ်ႇၸႂ်ႈယၢၼ်ႇသိုၵ်းၶၢဝ်းယၢဝ်း ၸင်ႇဝႃႈ ၽူႈၼမ်းတပ်ႉသိုၵ်းၼႆႉ တေလႆႈပဵၼ်ၽူႈၵုမ်းၵမ် ၵမ်ႇၸတႃႇၵူၼ်းမိူင်း လႄႈ ၽူႈတႅပ်းတတ်းဝႃႈ ဝၢၼ်ႈမိူင်းတေၵတ်းယဵၼ်ႁိုဝ် သုၵ်ႉယုင်ႈၼႆၶႃႈ။ ၼႆႉၵေႃႈပဵၼ်ၶေႃႈၵႂၢမ်းဢၼ်မီးၼႂ်းပွင်သွင် ၶေႃႈၵႂၢမ်း သုၼ်ႇၸိုဝ်ႈႁၢင်ႈသိုၵ်းၼႆၶႃႈ ဢၼ်ပဵၼ်တႆးဝႆႉၼႆၶႃႈ။ ၶႃႈတေဢဝ်ၼိုင်ႈဝၼ်းၼိုင်ႈတွၼ်ႈဝႆႉၶႃႈၼေႃႈ။ ပေႃးဝႃႈၼမ်ၼႆၵေႃႈ မၼ်းတေယၢဝ်းလႄႈ လီၶၢမ်ႈတေႃႇၼႃႈပီႈၼွင်ႉၶဝ်။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၼႂ်းတွၼ်ႈသၢမ်ၶႃႈၼႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ ၶႅၼ်းတေႃႈ ၶဝ်ႈမိူဝ်းပၼ်ႁႅင်းၶႃႈလႆႈ ၼႂ်းၶွင်ႇ ယူႇထုပ်ႉ ၼၢင်းၼၢင်း မိူၼ်ၵၼ်ၶႃႈ။